မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 17 လိူၼ်ထူၼ်ႈ 12 ပီ 2025 ပဵၼ်ဝၼ်းပုတ်ႉ။ ၼႂ်းတွၼ်ႈၼႆႉ တေဢဝ်ပီႈၼွင်ႉႁဝ်းၶႃႈ မႃးႁပ်ႉထွမ်ႇတူၺ်းၶၢဝ်ႇငၢဝ်း ၾၢႆႇတၢင်းၶႅမ်ႇပူဝ်းတီးယႃး ၵၢဝ်ႇၵိၼ်ႇဝႃႈ ၽူႈလႂ်ၽႂ်တီႈႁဵတ်းႁၢႆႉ ၵွင်းမူးၵဝ်ႇၵႄႇၼၼ်ႉ တေလႆႈတူၵ်းမိူင်းငရၢႆး 32 ၸၼ်ႉၼႆၶႃႈဢေႃႈ။ လိူဝ်သေၼၼ်ႉၶႃႈၼႆၵေႃႈ တေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၼႆၶႃႈ။ ဢွၼ်တၢင်းတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းၵွၼ်ႇၶႃႈၼေႃႈ။ မိူဝ်ႈဝၼ်းထီႉ 16 လိူၼ်ထူၼ်ႈ 12 ပီ 2025 ၼႆႉ ယူႇတီႈႁွင်ႈၵၢၼ်သိုဝ်ႇၶၢဝ်ႇၶႅမ်ႇပူဝ်းတီးယႃး လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ တွၵ်ႇတိူဝ်ႇ ၽဵင်းသႃႇၵူဝ်းၼႃး ၽူင်းလူင်ၾၢႆႇၾိင်ႈငႄႈၾိင်ႈထုင်း မိူင်းၶႅမ်ႇပူဝ်းတီးယႃး လႆႈဢွၵ်ႇမႃးလၢတ်ႈဝႃႈ ၽူႈတီႈဢၼ်ႁဵတ်းႁၢႆႉ ယႃႉလုၵ်ႉၵွႆ ၵူၼ်ႇပင်း ၵွင်းမူးၵဝ်ႇၵႄႇ ဢၼ်ပဵၼ်ၶွင်ၽြႃးၸဝ်ႈၼၼ်ႉ တေလႆႈတူၵ်းမိူင်းငရၢႆး 32 ၸၼ်ႉ တေႃႇပေႃးထိုင်လုၵ်ႈလိူၼ်တႃဝၼ်းသုတ်းသဵင်ႈၼႆၶႃႈ။ ၽူႈလႂ်ၽႂ်သေဢမ်ႇဝႃႈ ၵူၼ်းၵေႃႉလႂ်သေဢမ်ႇဝႃႈ တီႈဢၼ်ႁဵတ်းႁၢႆႉ ၵွင်းမူးၵဝ်ႇၵႄႇၼၼ်ႉ တေလႆႈႁပ်ႉၶေႃႈၵႂၢမ်းၵၢဝ်ႇၵိၼ်ႇၶဝ်ၼႆႉ ၵွပ်ႈပိူဝ်ႈဝႃႈ ဝတ်ႉဝႃးၽႃသိူဝ်ၼႆႉၼႆႉ မၼ်းပဵၼ်ၶူဝ်းပူၺ်ၶွင်ၸိူဝ်ႉၸၢတ်ႈၸိုင်ႈမိူင်းၼၼ်ႉယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ဢေႃႈၶႃႈ တၢင်းၾၢႆႇတွၵ်ႇတိူဝ်ႇပိူၼ်ႈၼႆႉ ဢွၵ်ႇမႃးလၢတ်ႈဝၢႆးလင်သေ တၢင်းၾၢႆႇတပ်ႉသိုၵ်းထႆး လႆႈႁဵတ်းႁၢႆႉလုၵ်ႉၵွႆပႅတ်ႈ ဝတ်ႉဢၼ်မီးၸိုဝ်ႈဝႃႈ တၵႃႇပေႇ လႄႈတင်း ဝတ်ႉၽြႃးဝိႁၢၼ်ၼႆၶႃႈဢေႃႈ။ လိူဝ်သေၼၼ်ႉၼႆၵေႃႈ လၢတ်ႈထႅင်ႈဝႃႈ လွင်ႈတီႈဢၼ်မႃးႁဵတ်းႁၢႆႉ ယႃႉလုၵ်ႉၵွႆ ၵူၼ်ႇပင်းပႅတ်ႈ ဝတ်ႉၵျွင်းဢၼ်ၼႆႉၼႆႉၼႆ ၶဝ်ၼႆၵေႃႈ တေဢဝ်ႁဵတ်းပဵၼ်တွၼ်ႈသွၼ်သေၵေႃႈ တေဢဝ်သွၼ်ပၼ်လုၵ်ႈဢွၼ်ႇသႅၼ်းႁုၼ်ႈမႂ်ႇ မိူဝ်းၼႃႈၵႂႃႇ ဝႃႈၸိူင်ႉၼင်ႇၼႆၼႆၶႃႈ။ လိူဝ်သေၼၼ်ႉၼႆ ၶဝ်ၼႆၵေႃႈ ယင်းႁူၺ်းသူၼ်းဝႃႈ မိူဝ်ႈၽွင်းတီႈႁူပ်ႉထူပ်းၺႃး ငဝ်းလၢႆးၸိူင်ႉၼႆယူႇၼႆႉၼႆ ယွၼ်းႁႂ်ႈပီႈၼွင်ႉၵူၼ်းဝၢၼ်ႈၵူၼ်းမိူင်းၶႅမ်ႇပူဝ်းတီးယႃး ၵူႈၵေႃႉၵူႈၵူၼ်း ႁူမ်ႈၸႂ်ၵၼ် ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ပေႃးယဝ်ႉၵေႃႈ ပၼ်ဢဵၼ်ပၼ်ႁႅင်းၵၼ် ပၼ်ဢဵၼ်ပၼ်ႁႅင်း ၽူႈမီးပုၼ်ႈၽွၼ်းၶဝ် ႁႂ်ႈမေႃႁၵ်ႉၵၼ် မေႃၽွမ်ႉၵၼ် ဝႃႈသင်ဝႃႈၸိူဝ်းၼႆႉၼႆၶႃႈဢေႃႈ။ လိူဝ်သေၼၼ်ႉၼႆၵေႃႈ ယင်းလႆႈမွၵ်ႇလၢတ်ႈၶေႃႈၵႂၢမ်း ယိၼ်းၸူမ်းထိုင် ၽူႈမီးၼမ်ႉၸႂ်ၵူႈၵေႃႉ တီႈဢၼ်လႆႈၸွႆႈထႅမ် ၸွႆႈလိူဝ်ၵၼ် ၼႂ်းၽွင်းငဝ်းလၢႆးဢၼ်ပဵၼ်ယူႇ ၸိူင်ႉၼင်ႇၼႆၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုတ်ႇမႃးတီႈႁွင်ႈၵၢၼ်ၶၢဝ်ႇ ဝၵ်ႉၽွႆႉ ဢွၵ်ႇဝႆႉၼႆၶႃႈဢေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈ။ ပေႃးဝႃႈလၢတ်ႈၵဵဝ်ႇၵပ်းလူၺ်ႈလွင်ႈမိူင်းငရၢႆးၼႆ မိူင်းငရၢႆးၼႆႉ မၼ်းမီးလၢႆၸၼ်ႉၶႃႈၼေႃႈ ပီႈၼွင်ႉၶႃႈ။ ၽူႈလႂ်ၽႂ်ႁူႉ ၸွႆႈလၢတ်ႈပၼ်ၽွင်ႈ။ မိူဝ်ႈၶႃႈၵွၼ်ႇပူၼ်ႉမႃးၼႆႉ ယၢမ်ႈငိၼ်းဝႃႈ မိူင်းငရၢႆးၸဵတ်းၸၼ်ႉ ဝႃႈႁဝ်းဝႃႈၸိူင်ႉၼႆၼေႃႈ။ မိူင်းငရၢႆးၼႆႉ မီးထိုင် 32 ၸၼ်ႉယူႇၶႃႈၼေႃႈ။ ဢေႃႈၶႃႈ ၽႂ်လႂ်ႁူႉၵေႃႈ ၸွႆႈလၢတ်ႈ ၸွႆႈၼႄႉၼမ်းပၼ်လႆႈၼႆၶႃႈၼေႃႈ။ ဢုပ်ႇဢူဝ်းၵၼ်လႆႈၼႆၶႃႈ။ ၼႂ်းတွၼ်ႈၼႆႉတႄႉၵေႃႈ မီးၸိူင်ႉၼင်ႇၼႆၵူၺ်းၼႆၶႃႈ။ ၵမ်းၼႆႉၶႃႈ တေယွၼ်းမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းယဝ်ႉၼႆၶႃႈဢေႃႈ။ ဢေႃႈၶႃႈ ယိၼ်းၸူမ်းၼမ်ၼမ် တီႈတူင်ႉတၵ်ႉမႃးလႄႈ ပၼ်တၢင်းႁၼ်ထိုင်မႃးၼႆၶႃႈၼေႃႈ။ ပေႃးဝႃႈပဵၼ်သိုၵ်းၵမ်ႇၽႃႇတႄႉ တႆးႁဝ်းၶႃႈ တေသုမ်းလူင်သုမ်းလၢင်ယူႇၼေႃႈ ၼႆၶႃႈဝႃႈ။ ဢၼ်ၼႆႉတႄႉၵေႃႈ ဢမ်ႇႁူႉလႆႈၼႆၶႃႈၼေႃႈ၊ ဢမ်ႇဝႃႈလႆႈၶႃႈ။ ယူႇၶေႇ တေၸၢင်ႈလႆႈတိုဝ်ႉတၢင်းလီမႃးၵေႃႈ ၸၢင်ႈပဵၼ်လႆႈယူႇၼႆၶႃႈၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ၊ ယူႇတီႈမူႇၸေႊသေၵေႃႈ ထွမ်ႇဝႆႉယူႇၶႃႈ။ ပႆတူၺ်းၼၼ်ႉ ႁဝ်းႁွင်ႉ ဢေႃႈ ပႆတူၺ်းၼၼ်ႉ ႁဝ်းႁွင်ႉဝႃႈ ၶဝ်ႈဝၢၼ်ၶဝ်ႈႁွမ်ၼႆၶႃႈ။ ဢေႃႈ ဝႃႈၼၼ်ၶႃႈၼေႃႈ။ ယိၼ်းၸူမ်းၼမ်ၼမ်ၶႃႈ ပီႈၼၢင်းၶမ်းမၢႆႁဝ်းၼႆၶႃႈၼေႃႈ တီႈဢၼ်လၢတ်ႈမႃးပၼ်ၶႃႈ တေတွင်းဝႆႉၶႃႈၼေႃႈ။ ဝၢၼ်ၶဝ်ႈႁွမ်ၼႆၶႃႈၼေႃႈ။ ဢေႃႈ လႅပ်ႈၸိုဝ်ႈမၼ်းယူႇၶႃႈၼေႃႈ ယွၼ်ႉဝႃႈမၼ်းႁွမ်ၼႃႇၶႃႈ။ မၢင်ၵေႃႉၼႆႉ မၢင်ႁိူၼ်းၶႃႈၼေႃႈ ပေႃးဝႃႈပိူၼ်ႈႁုင်ၶဝ်ႈၼႆ ပိူၼ်ႈတေဢဝ် ဢၼ်ဝၢၼ်ၶဝ်ႈႁွမ်ၼႆႉ ၼိုင်ႈယွတ်ႈၸိူင်ႉၼႆၼေႃႈ ၼိုင်ႈဝႂ်ၼႆႉၼႃႇ မႃးႁၵ်းပဵၼ်ပိတ်ႉပဵၼ်ပွတ်း ႁႂ်ႈၵေႃႈသႂ်ႇၸွမ်းၼႆ ႁဵတ်းႁႂ်ႈၶဝ်ႈၼႆႉႁွမ်ႁွမ်ၼေႃႈ လီၵိၼ်ၼႃႇၸိူင်ႉၼႆၼေႃႈ။ မႃးထႅင်ႈၶႃႈ မႂ်ႇသုင်ၵၢင်ၼႂ်ၶႃႈ ႁပ်ႉထွမ်ႇၶၢဝ်ႇယူႇၵူႈဝၼ်းၶႃႈ။ ၵႃႈပၢၼ်မိူဝ်ႈလဵဝ်ၼႆႉ ၽႂ်ထွမ်ႇၶၢဝ်ႇၼမ်ၵေႃႈ လႆႈတၢင်းႁူႉတၢင်းႁၼ်ၼမ်တႄႉၼႆၶႃႈၼႃႇ။ ဢူဝ်းႁူဝ်း မႅၼ်ႈတႄႉၶႃႈ ယိၼ်းၸူမ်းတႄႉၶႃႈ။ ဢၼ်ၶၢဝ်ႇသၢႆမွၵ်ႇႁွမ်ၵေႃႈ ယိၼ်းၸူမ်းၶႃႈၼႃႇ တီႈဢၼ်ပီႈၼွင်ႉၶႃႈ တီႈမႃးထွမ်ႇတၢင်းႁိူၼ်းသီလႅင်ၼႆႉ တီႈလႆႈၸႂ်ထွမ်ႇၶၢဝ်ႇၵူႈမိူဝ်ႈၵူႈဝၼ်း ယဝ်ႉၵူၺ်းဢမ်ႇၵႃး လႆႈၸႂ်ထွမ်ႇၶၢဝ်ႇဢၼ်ယၢဝ်းမၼ်း လႆႈၸိူင်ႉၼႆ မၼ်းၵေႃႈပဵၼ်လွင်ႈတီႈလီၶႃႈၼေႃႈ။ မၼ်းႁဵတ်းႁႂ်ႈႁဝ်းၶႃႈၼႆႉ ႁူႉလွၼ်ႉၵႅၼ်ႇမၼ်းလီႁႂ်ႈၼႆၶႃႈၼႃႇ။ တွၼ်ႈတႃႇပီႈၼွင်ႉမၢင်တီႈမၢင်ၸိူဝ်းၼႆႉ ပေႃးဝႃႈၶၢဝ်ႇယၢဝ်းၼႆ မၢင်ၵေႃႉၵေႃႈ ၵျိူၵ်ႈထွမ်ႇယဝ်ႉ ႁဵတ်းၸိူင်ႉၼႆၵေႃႈမီးၶႃႈၼေႃႈ။ ၵျိူၵ်ႈထွမ်ႇတီႈမၼ်းပွတ်းပွတ်းႁဵတ်းၼႆၼႃႇ။ ဢၼ်ၼၼ်ႉတႄႉၵေႃႈ မၼ်းၵေႃႈပဵၼ်တၢင်းသူင်ၵျိူၵ်ႈၶွင်ႁဝ်းၼႆၶႃႈၼေႃႈ။ သုၼ်ႇတူဝ်ၶႃႈတႄႉၵေႃႈ ၶႃႈၵေႃႈၵျိူၵ်ႈထွမ်ႇၶၢဝ်ႇယၢဝ်းယၢဝ်း ယဝ်ႉၵေႃႈ ၶႃႈၵျိူၵ်ႈထွမ်ႇပဵၼ်လၢႆလၢႆပွၵ်ႈလၢႆလၢႆၵမ်း ႁဵတ်းၸိူင်ႉၼႆၶႃႈၼႃႇ။ မိူၼ်ၸိူင်ႉၼင်ႇ ပေႃးဝႃႈႁဝ်းၶႃႈမႃးတူၺ်းၵၢၼ်တီႈႁဝ်းၶႃႈႁႃၶေႃႈမုၼ်းသေဢမ်ႇဝႃႈ ႁဝ်းၶႃႈထွမ်ႇၶၢဝ်ႇသေဢမ်ႇဝႃႈ ႁဝ်းတေႁဵတ်းသင်သေဢမ်ႇဝႃႈၼႆ ပေႃးဝႃႈႁဝ်းၶႃႈဢဝ်ၶၢဝ်းယၢမ်းၸႂ်ယဵၼ်ယဵၼ်ၼႆ ထွမ်ႇလွႆးလွႆး ထွမ်ႇလီလီ ထွမ်ႇႁိုင်ႁိုင် ထွမ်ႇယဝ်ႉထွမ်ႇထႅင်ႈၼႆ မၼ်းၵေႃႈႁဵတ်းႁႂ်ႈႁဝ်းၶႃႈၼၼ်ႉ လႆႈတၢင်းႁူႉတၢင်းႁၼ် ဢၼ်တႄႉ ဢၼ်တိူဝ်း ပိူၼ်ႈႁွင်ႉဝႃႈၸိူင်ႉႁိုဝ် တိူဝ်းႁူႉလွင်ႈမၼ်းလီ ႁဵတ်းၸိူင်ႉၼႆၼေႃႈ မၼ်းၵေႃႈပဵၼ်လွင်ႈလီၶႃႈၼႃႇ။ သေလႄႈႁဝ်းၶႃႈၼႆႉၵေႃႈ ဢမ်ႇၺႃးလႅၼ်လႆႈငၢႆႈၼေႃႈ။ တူဝ်ယၢင်ႇပိူင်တႅၵ်ႈမၼ်းၼႆ ပေႃးပိူၼ်ႈမႃးၸူးႁဝ်းၶႃႈ ႁဵတ်းသေမဵဝ်းမဵဝ်းၶႃႈၼေႃႈ။ တူဝ်ယၢင်ႇမၼ်းၶႃႈၼႃႇ ၶႃႈယွၼ်းယုၵ်ႉၼႄတူဝ်ယၢင်ႇမၼ်းဢိတ်းၼိုင်ႈ။ မိူၼ်ၸိူင်ႉဝႃႈ မီးၵူၼ်းသေၵေႃႉၵေႃႉ မႃးလၢတ်ႈၼႄပၼ်ပီႈၼွင်ႉၶႃႈဝႃႈ ႁဝ်းဢဝ်ဝႄႈမၢၵ်ႇမူင်ႈၼႆႉ မႃးပၼ်သူၽုၵ်ႇ မၢၵ်ႇမူင်ႈၼႆႉ ပေႃးဝႃႈသူၽုၵ်ႇယဝ်ႉ ၶၢဝ်းတၢင်းၼႆႉ တေၸႂ်ႉယူႇမွၵ်ႈ 3 ပီ 4 ပီ ပေႃးဝႃႈမၢၵ်ႇမူင်ႈဢၼ်ၼႆႉ မၼ်းဢွၵ်ႇမၢၵ်ႇမႃးယဝ်ႉၼႆ ႁဝ်းတေသိုဝ်ႉပၼ်မၢၵ်ႇမူင်ႈသူ ၼႆ ၵွပ်ႈၼၼ်လႄႈ မိူဝ်ႈလဵဝ်ၼႆႉ သူသိုဝ်ႉဝႄႈမၼ်းၼႆႉ ၽုၵ်ႇလႄႈ ၽုၵ်ႇလႄႈ ႁဵတ်းၼႆ ၵူၼ်းမၢင်ၵေႃႉၼႆႉ ႁဵတ်းဝႄႈတူၼ်ႈမၢၵ်ႇမူင်ႈဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ ၶၢႆ ဢူဝ်းႁူဝ်း ၶၢႆလီပေႇၸႂ်ပေႇၶေႃး ယဝ်ႉၵေႃႈ ၵူၼ်းဝၢၼ်ႈမၢင်ၵေႃႉမၢင်ၵူၼ်းၼႆႉ ပိူၼ်ႈၼႆႉၵေႃႈ ၸူမ်းသိုဝ်ႉႁဵတ်းၵေႃႈ ၽုၵ်ႇၽုၵ်ႇႁဵတ်းၼႆ ၵူၺ်းၵႃႈဝႃႈ မၢၵ်ႇမူင်ႈၼႆႉ ယင်းဢမ်ႇပႆႇတၼ်းဢွၵ်ႇမၢၵ်ႇမၼ်းၼႆၶႃႈၼေႃႈ။ ၵူၼ်းဢၼ်မႃးၶၢႆဝႄႈပၼ်မၼ်းၼႆႉ ၵူၼ်းဢၼ်တီႈမႃးၶၢႆဝႄႈမၢၵ်ႇမူင်ႈပၼ်ႁဝ်းၼႆႉၵေႃႈ မီးမိူင်းလႂ်ယဝ်ႉၵေႃႈ ဢမ်ႇႁူႉ ႁၢႆသႅပ်ႇႁၢႆသွႆ ႁဵတ်းၸိူင်ႉၼႆ။ ၵူၺ်းပေႃးဝႃႈ ႁဝ်းၶႃႈပဵၼ်ၵူၼ်းတီႈၸႂ်ယႂ်ႇၸႂ်ယၢဝ်းသေၵေႃႈ ႁဝ်းၶႃႈလဵပ်ႈႁဵၼ်းတူၺ်းၼႆၶႃႈၼႃႇ ၼိုင်ႈ သွင် သၢမ် ပေႃးဝႃႈႁဝ်းၶႃႈၽုၵ်ႇၵၼ်လႆႈတႄႉၼႆ ႁဝ်းတေၶၢႆလႆႈတီႈလႂ် ၵူၼ်းၵေႃႉၼႆႉၼႆႉ တေယုမ်ႇၸႂ်လႆႈယူႇႁႃႉ။ ပေႃးဝႃႈႁဝ်းၶႃႈဢမ်ႇၶၢႆလႆႈပၼ်ၵူၼ်းၵေႃႉၼႆႉၼႆ လွၵ်းၵႂႃႇတၢင်ႇတီႈၶႃႈလူး ႁဝ်းသမ်ႉတေၶၢႆလႆႈပၼ်ၽႂ်ထႅင်ႈၼႆ ပေႃးဝႃႈႁဝ်းၶႃႈႁႃၶေႃႈမုၼ်းႁဵဝ်ၵေႃႈ ဝူၼ်ႉတူၺ်းယဝ်ႉၵေႃႈ ႁဝ်းၶႃႈမီးၽႅၼ်ၼိုင်ႈ ၽႅၼ်သွင် ၽႅၼ်သၢမ်ၼႆ လွင်ႈတၢင်းယၢပ်ႇၼႆႉ မၼ်းတၢၼ်ႇၺႃးၼမ်ၵေႃႈ မၼ်းၵေႃႈတေၺႃးဢေႇၼၼ်ႉၶႃႈၼႃႇ။ ၵူၺ်းပေႃးမိူၼ်ၸိူင်ႉၼင်ႇမၢင်ပွၵ်ႈ ၵၢၼ်တီႈႁဝ်းၶႃႈထွမ်ႇႁႃႉ ဢမ်ႇၼၼ်ႁႃၶေႃႈမုၼ်းႁႃႉ ႁဝ်းဢမ်ႇၶႂ်ႈႁႃၶေႃႈမုၼ်းႁိုင် ႁဝ်းၸႂ်ႁွၼ်ႉၼႃႇ ပေႃးၼႆၸိုင် သိုဝ်ႉမႃး သိုဝ်ႉမႃးၼႆ ပေႃးဝၼ်းၼိုင်ႈမႃးၽုၵ်ႇယဝ်ႉၼႆ မၢၵ်ႇမူင်ႈၼၼ်ႉ ဢွၵ်ႇမွၵ်ႇဢမ်ႇဢွၵ်ႇၵေႃႈဢမ်ႇႁူႉ ဢွၵ်ႇမၢၵ်ႇဢမ်ႇဢွၵ်ႇၵေႃႈႁဝ်းဢမ်ႇႁူႉ ဢွၵ်ႇမႃးယဝ်ႉ ႁဝ်း ဢူဝ်း ၵႂႃႇၶၢႆပၼ်တၢင်ႇတီႈၸွင်ႇလႆႈၵေႃႈဢမ်ႇႁူႉ တိတ်းတေႃႇၵူၼ်းမႃးၶၢႆၼၼ်ႉၵေႃႈဢမ်ႇလႆႈယဝ်ႉၼႆ ၵေႃႈသုၵ်ႉသၵ်ႉၼၼ်ႉၶႃႈၼႃႇ။ ၸွင်ႇမႅၼ်ႈၶႃႈ။ လီတႄႉၶႃႈ တီႈပီႈၼွင်ႉၶႃႈလႆႈၸႂ်ထွမ်ႇၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉၶႃႈ လွၼ်ႉမွၼ်းၵႂၢမ်းၶိုၵ်ႉၶႅမ်ႉတႄႉၼႆၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ ၼမ်ႉၶမ်းထွမ်ႇယူႇၶႃႈ။ ဢေႃႈၶႃႈ တွင်ႈတၵ်ႉၵၼ်မႃးလႆႈၶႃႈၼႃႇ ပီႈၼွင်ႉႁဝ်းၶႃႈ ဢုပ်ႇဢူဝ်းၵၼ်ၼေႃႈ။ မႂ်ႇသုင်ၶႃႈ ယူႇတီႈလႃႈသဵဝ်ႈသေ ထွမ်ႇယူႇတႃႇသေႇၶႃႈ။ ဢေႃႈၶႃႈ ပီႈၼွင်ႉလႃႈသဵဝ်ႈၶႃႈၼေႃႈ။ မႃးထႅင်ႈၶႃႈ မႂ်ႇသုင်ၶႃႈ ဝၼ်းပုတ်ႉသၢင်ႇထုၵ်ႇယူႇၶႃႈၼႆၼေႃႈ။ ႁၼ်လီၵမ်ႉထႅမ်ၸွမ်းဝႃႈ တီႈဢေႃႉသတြေးလီးယႃးၶႃႈၼေႃႈ ပိူၼ်ႈပၼ်လုၵ်ႈဢွၼ်ႇလဵၼ်ႈၾူၼ်းယဝ်ႉၼႆၶႃႈ။ မႂ်ႇသုင်ၶႃႈ ထွမ်ႇၶၢဝ်ႇငၢဝ်းယူႇတႃႇသေႇၼႆၼေႃႈ။ ဢေႃႈၶႃႈ တွင်ႈတၵ်ႉၵၼ်မႃးလႆႈၼေႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၼႆၶႃႈ။ ငရၢႆး 32 ၸၼ်ႉ ဢူဝ်းႁူဝ်း မိူင်းငရၢႆးၼႆႉၵေႃႈ မီးပဵၼ်လၢႆၸၼ်ႉၶႃႈၼေႃႈ။ ပႂ်ႉထွမ်ႇၶၢဝ်ႇငၢဝ်းယူႇတႃႇသေႇ။ မႂ်ႇသုင်ၶႃႈ ပဵၼ်ၵူၼ်းလုၵ်ႈဝၼ်းသဝ်ၼႆၶႃႈဝႃႈ။ မႃးထႅင်ႈ မႂ်ႇသုင်ၶႃႈ ၵူၼ်းလုၵ်ႈဝၼ်းၸၼ်ၶႃႈ။ မႅၼ်ႈတႄႉၶႃႈဢေႃႈ လွင်ႈႁဵတ်းၵၢၼ်သေ လိုမ်းလိုဝ်ႈႁိူဝ်ႉႁဵတ်းၵၢၼ်မႃး လိူၼ်ပၢႆယဝ်ႉ ပႆႇလႆႈလိုဝ်ႈၵၢၼ်သေဝၼ်း ဢူဝ်းႁူဝ်း ဝႃႈၼၼ်ၶႃႈ။ ပၼ်ၶၢဝ်းယၢမ်းလိုဝ်ႈၽွင်ႈၵေႃႈလီယူႇၼႆၶႃႈၼေႃႈ။ ၸူမ်းယဝ်ႉၶႃႈ မႅၼ်ႈယူႇ။ ဢေႃႈ ၸႂ်ႈၶႃႈ ဢူဝ်းႁူဝ်း ပီႈၼွင်ႉဝၼ်းၸၼ်။ ဢေႃႈၶႃႈ မႃးထႅင်ႈၶႃႈ ပီႈဢမ်ႇဢဝ်ၶၢဝ်ႇၼမ်ႉၶမ်းၶႃႈႁႃႉဝႃႈ။ ဢဝ်ၶႃႈဢေႃႈ ပေႃးဝႃႈပီႈၼွင်ႉၶႃႈ မီးၶၢဝ်ႇလၢၵ်ႇလၢႆးသင်ၸိူင်ႉႁိုဝ်ၼႆ သူင်ႇမႃးပၼ်ၶႃႈလႆႈၶႃႈၼႃႇ။ သူင်ႇမႃးတီႈၶေႃႈၵႂၢမ်းတၢင်းႁိူၼ်းသီၾႃႉၵေႃႈလႆႈၼႆၶႃႈၼေႃႈ။ သင်ၸိူင်ႉၼင်ႇဝႃႈ မီးလွင်ႈၵိူတ်ႇၶိုၼ်ႈပိူင်ပဵၼ် ၼႂ်းဢိူင်ႇဝၢၼ်ႈပိုၼ်ႉတီႈႁဝ်း ၼႂ်းပိုၼ်ႉတီႈပီႈၼွင်ႉႁဝ်းၶႃႈယူႇၼၼ်ႉၼႆၶႃႈၼႃႇ ၵေႃႈယိၼ်းလီတီႈတေပဵၼ်သိုဝ်ႇၵၢင်ပၼ်ၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈဝႃႈ ၶႂ်ႈယွၼ်းတၢင်းႁူမ်ႈမိုဝ်းဝႃႈ ၶၢဝ်ႇငၢဝ်းလွင်ႈသင်သေဢမ်ႇဝႃႈၶႃႈၼေႃႈ ႁႂ်ႈမီးပႃးသၢၵ်ႈသေႇလၵ်းထၢၼ်မၼ်း ႁဵတ်းၸိူင်ႉၼႆၼေႃႈ။ မႃးထႅင်ႈၶႃႈ မႂ်ႇသုင်မိူၼ်ၵၼ်ၶႃႈ ဝၼ်းပုတ်ႉၶႃႈ ဝူၼ်ႉတႃႇတေၵႂႃႇလႄႇပီမႂ်ႇၵူၺ်း။ ဢေႃႈ ၸႂ်ႈႁႃႉ တေၵႂႃႇလႄႇၵၼ်တီႈလႂ်ၶႃႈၼႄႇ ပီမႂ်ႇၵေႃႈၸမ်ထိုင်မႃးယဝ်ႉၼေႃႈ။ ဝၼ်းၸၼ် ဝၼ်းၽတ်းၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ၵဵဝ်ႇၸႃႇတႃႇ ႁေႃႈၸွမ်းဝူင်ႈၼႆၶႃႈ။ မႂ်ႇသုင်ၶႃႈ သၢႆမွၵ်ႇႁွမ်တႄႉ ထွမ်ႇယူႇတႃႇသေႇၶႃႈ ၵူၺ်းဢမ်ႇသူႈလႆႈပၼ်တၢင်းႁၼ်ထိုင် ယိၼ်းလီဢၼ်ဢဝ်လွင်ႈသင်သေဢမ်ႇဝႃႈမႃးၼႄပၼ်။ ဢေႃႈၶႃႈ ယိၼ်းလီၶႃႈ ယိၼ်းလီတႄႉတႄႉၼႆၶႃႈၼေႃႈ ယိၼ်းၸူမ်းၶႃႈ။ ယိၼ်းၸူမ်းၼမ်ၼမ် တီႈႁပ်ႉထွမ်ႇ ယဝ်ႉၵေႃႈ သူင်ႇၶေႃႈၵႂၢမ်းမႃးၼႆၶႃႈၼေႃႈ။ ၵေႃႈပၼ်ဢဵၼ်ပၼ်ႁႅင်းၸႂ်ၵၼ်ၼႆၶႃႈၼႃႇ။ ၸွင်ႇလီၵျေႃႇၶႃႈႁႃႉ။ ဢေႃႈ ၸွင်ႇလီၵျေႃႇႁႃႉ သႁရတ်ႉ။ ဢေႃႈ ၸွင်ႇလီၵျေႃႇႁႃႉၼႆၼေႃႈ။ ဢေႃႈ ၵၼ်တွင်ႉ ၵွင်ႉၵႂႃႇဢိတ်းၼိုင်ႈ။ ပေႃးထၢမ်ဝႃႈ ၸွင်ႇၵျေႃႇႁႃႉၼႆၵေႃႈ ၵျေႃႇယူႇၶႃႈ။ ၶႃႈ သၢႆမွၵ်ႇႁွမ်ၼႆႉ ယူႇတီႈလႂ်ၵေႃႈ ၵျေႃႇၼႃႇၼႆၶႃႈၼႃႇ ပဵၼ်ၵူၼ်းၵျေႃႇၶႃႈ။ ၽၢၼ်ႇၶီႈမိမ်ႉသိုဝ်ႈၼႆၶႃႈၼေႃႈ။ မႃးထႅင်ႈၶႃႈ။ ၵူၺ်းၼႃႇ မၼ်းၵတ်းၼႃႇၶႃႈၼေႃႈ။ မိူဝ်ႈလဵဝ်ၼႆႉ ပေႃးပိုတ်ႇၽၵ်းတူၵႂႃႇ ပဵၼ်ၼမ်ႉၶႅင်မူတ်းၶႃႈ။ မူၺ်တူၵ်းမိူဝ်ႈဝၼ်းထီႉ 14 ၼႃႇ တေႃႇထိုင်မိူဝ်ႈလဵဝ်ၼႆႉ မူၺ်ယင်းဢမ်ႇပႆႇၸိူမ်ၶႃႈၼေႃႈ။ တိုၵ်ႉၽိူၵ်ႇၵႂႃႇသဵင်ႈၶႃႈၼႆႉ ၵႂႃႇၸွမ်းတၢင်းၼႆႉၵေႃႈ ထွမ်ႇယူႇတီႈမူႇၸေႊၶႃႈ။ သၢႆမွၵ်ႇႁွမ် ၵိၼ်ၶဝ်ႈတမ်ငႃး ဢေႃႈ ၵိၼ်ၶဝ်ႈတမ်ငႃးၶႃႈၼေႃႈ ၵိၼ်ဝၢၼ်ဝၢၼ်ၶႃႈ။ ဢူဝ်းႁူဝ်း ၶုၵ်းၸႂ်လႆႈတႄႉၶႃႈၼႃႇ။ ၶဝ်ႈလၢမ် ၶဝ်ႈတမ်ငႃး လႄႈၸိူဝ်းၼႆႉၶႃႈၼေႃႈ တၢင်းၵိၼ် ၶိင်ႇၶၢဝ်းၵတ်းၼႆႉၶႃႈဢေႃႈ။ မိူဝ်ႈၵႆႈ ပီႈၼွင်ႉၶႃႈ လႆႈထွမ်ႇၵႂႃႇယဝ်ႉၶႃႈၼေႃႈ ဢၼ်တီႈမေႃတွၵ်ႇၶဝ် တွၵ်ႇဝႆႉဝႃႈ ၼႂ်းပီၼႃႈၼႆႉ မိူင်းမႁႃႇဢမ်းၼၢတ်ႈၼႆႉ ၸၢင်ႈမႃးတၢင်းပွတ်းတွၼ်ႈၵုၼ်ဢေးသျႃး ဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ။ ဢၼ်ပေႃးဝႃႈႁဝ်းၶႃႈမႃးတူၺ်းတူဝ်ယၢင်ႇမၼ်း ႁဝ်းဝႃႈမိူင်းဢမေႇရိၵႃးၼႆႉၶႃႈလႄႈၼေႃႈ မိူင်းဢမေႇရိၵႃးၼႆႉ ပဵၼ်မိူင်းတီႇမူဝ်ႇၶရေႇသီႇၶႃႈၼႃႇ။ ပေႃးဝႃႈႁဝ်းၶႃႈမႃးတူၺ်း လၢႆလၢႆလွင်ႈယဝ်ႉ ႁဵတ်းၸိူင်ႉၼႆၼႃႇ။ မိူၼ်ၼင်ႇၵူၼ်းပၢႆႈၽေးၼႆႉ ၶဝ်ၵေႃႈပၼ်တၢင်းၸွႆႈထႅမ် လၢႆလၢႆလွင်ႈ လၢႆလၢႆတၢင်းၶႃႈၼေႃႈ။ မိူၼ်ၸိူင်ႉၼင်ႇ မိူဝ်ႈၵႃႈၵွၼ်ႇပူၼ်ႉမႃးဝႃႈသင်ဝႃႈၸိူင်ႉၼႆ ႁႄႉလႄႈ ပေႃးဝႃႈသင်ၸိူင်ႉဝႃႈၼႆၶႃႈၼေႃႈ ပိူၼ်ႈဢွၵ်ႇပိူင်ပေႃႇလသီႇမႃးၼႆ ပေႃးဝႃႈၵူၼ်းဢမ်ႇႁၼ်လီၸွမ်း ၵူၼ်းတင်းၼမ်ဢမ်ႇႁၼ်လီၸွမ်းၼႆၵေႃႈ ပိူၼ်ႈၵေႃႈမႃးလၢတ်ႈဢွၵ်ႇမႃးၼႄၵၢင်ၸႂ် မႃးလၢတ်ႈၼႄလွင်ႈၵၢင်ၸႂ်တူဝ်ၸဝ်ႈၵဝ်ႇလႆႈ လႆႈၸိူင်ႉၼႆၼေႃႈ။ ဢၼ်တီႈမိူင်းဢမေႇရိၵႃႇၼႆႉသမ်ႉ ပဵၼ်ဝႆႉႁဵတ်းၸိူင်ႉၼႆၼႆၶႃႈဢေႃႈ။ မိူၼ်ၸိူင်ႉၼင်ႇမိူဝ်ႈပူၼ်ႉမႃးၼႆႉၶႃႈ ႁဝ်းၶႃႈၼႆႉၵေႃႈ တေႁၼ်ၶႃႈၼေႃႈ တၢင်းၽၢႆႇမီးပုၼ်ႈၽွၼ်းၶဝ်ၼၼ်ႉ ပိူၼ်ႈၵေႃႈမီးလွင်ႈၶဵင်ႈၶႅင်ထတ်းဝႃႈသင်ဝႃႈ ႁဵတ်းၸိူင်ႉၼႆ။ ပေႃးယဝ်ႉၵေႃႈ တီႈမိူင်းၼႆႉၼႆႉ ပိူၼ်ႈတေႁဵတ်းသႃႇဝေးၼႆၶႃႈၼေႃႈ ၵဵပ်းသဵင်ၵၢင်ၸႂ်ၵူၼ်းမိူင်းၼႆႉ ပိူၼ်ႈၵႆႉၵႆႉႁဵတ်းၼႃႇၶႃႈ။ မိူဝ်ႈၵႆႈၼႆႉၶႃႈၵေႃႈ လႆႈႁၼ်မႅၼ်ႈၶၢဝ်ႇၼေႃႈ ပိူၼ်ႈၵဵပ်းသဵင်ၵၢင်ၸႂ်ၵူၼ်းမိူင်း ႁဵဝ်ႇၵေႃႈ ဢၼ်ပဵၼ်ၵူၼ်းဢၼ်ပိူၼ်ႈလႆႈၸႂ်ၼႆၶႃႈၼႃႇ ၵူၼ်းဢၼ်ပိူၼ်ႈလႆႈၸႂ်လူင်ပွင်ၸိုင်ႈၸုပ်ႈသႅၼ်းပၢၼ်ၼႆႉၼႆ ႁၼ်ဝႃႈမၼ်းလူတ်းယွမ်းဢိတ်းၼိုင်ႈ ႁဵတ်းၸိူင်ႉၼႆၼႆႉ သေယဝ်ႉလႄႈၼႆ ၶဝ်ဝႃႈ သိုပ်ႇၼႆႉၵႂႃႇ လွင်ႈထတ်းၵူၼ်းဝႃႈႁင်ဝႃႈ ႁဵတ်းၸိူင်ႉၼႆတႄႉ ၶဝ်ၵေႃႈတေထတ်းၵူၼ်းတီႈဢၼ်မီးဝႆႉတၢင်းၽိတ်း မီးဝႆႉဢမူႉဝႆႉ ၸိူင်ႉၼၼ်ႁဵတ်းၼႆၼႆၶႃႈဢေႃႈ။ ၵေႃႈတေလႆႈဝႃႈ လူတ်းယွမ်းမႃးဢိတ်းၼိုင်ႈ ႁဵတ်းၼႆၶႃႈဢေႃႈၼေႃႈ။ မိူဝ်ႈၵႆႈၼႆႉၵေႃႈ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ႁဵတ်းၸိူင်ႉၼႆၼႆၼၼ်ႉၶႃႈၼႃႇ။ ဢၼ်ၼႆႉၵေႃႈပဵၼ်ၶေႃႈလီတီႈဝႃႈ မိူင်းတီႇမူဝ်ႇၶရေႇသီႇၶႃႈၼေႃႈ ၵူႈၵေႃႉပၼ်သဵင်ၵၢင်ၸႂ်လႆႈ ႁဵတ်းၼႆၼႃႇ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ၼွင်ႉၶမ်းသႃႇႁဝ်းၶႃႈ တႅမ်ႈမႃး ပဵၼ်ႁိုဝ်မႃး ပဵၼ်မႃးႁိုဝ် ဢမ်ႇပဵၼ်မႃးၼႆ သတိၼႆႉ လိူဝ်သေပိူၼ်ႈယဝ်ႉၶႃႈ။ မိူဝ်ႈတိုၵ်ႉမီးၶၢဝ်းယၢမ်းယူႇၼႆႉ ၶတ်းၸႂ်ႁႂ်ႈမီးၽွၼ်းလီၵၼ်ၶႃႈ။ ထုၵ်ႇမႅၼ်ႈယဝ်ႉၶႃႈ ၼွင်ႉၶမ်းသႃႇႁဝ်းၶႃႈ။ ၼၼ်ႉယဝ်ႉၶႃႈ ၵူၼ်းႁဝ်းၶႃႈၼႆႉ ၵၢၼ်တီႈႁဝ်းၶႃႈၸႂ်ႉတိုဝ်း ပေႃးဝႃႈၸၢတ်ႈပၢၼ် မီးသိၼ်မီးထမ်းၶႃႈၼေႃႈ တီႈဢေႇသုတ်းမၼ်းမီးသိၼ်ႁႃႈသဵၼ်ႈၼႆၵေႃႈ ပေႃးဝႃႈႁဝ်းဢမ်ႇလႆႈႁဵတ်းၽိတ်း ဢမ်ႇလႆႈပႆသဵၼ်ႈတၢင်းၽိတ်း ပဵၼ်သင်မႃး ႁဝ်းၶႃႈၵေႃႈဢမ်ႇလႆႈလႅင်ၸႂ်ၼႆၶႃႈၼေႃႈ။ ယိၼ်းၸူမ်းၵူႈၵေႃႉၶႃႈ မႂ်ႇသုင်ၶႃႈ။